မႃးၼႆ လႆႈႁၼ်လွင်ႈတၢင်းမၼ်း မီးသွင်ၶၵ်ႉဢၼ်ၼႆႉ။ ၸၢတ်ႈၵွၼ်ႇ ဢတိတ်ႈ ဢၵျွင်းမၼ်းလႆႈႁဵတ်းဝႆႉလႄႈ ၸၢတ်ႈယၢမ်းလဵဝ် ပိတ်ႉၸုပၼ်ႇ ဢၵျူဝ်းမၼ်း ၽွၼ်းပၢင်ႈမၼ်း ၸင်ႇတေလႆႈ။ ၸၢတ်ႈၵွၼ်ႇလႆႈၽုၵ်ႇဝႆႉ မိူဝ်ႈပူၼ်ႉမႃးၼၼ်ႉ ဢတိတ်ႈမိူဝ်ႈပူၼ်ႉမႃးၼၼ်ႉ လႆႈၽုၵ်ႇဝႆႉ တူၼ်ႈမၢၵ်ႇမူင်ႈလႄႈ ပိတ်ႉၸုပၼ်ႇ ၽွင်းယၢမ်းတေႃႈလဵဝ် သမ်ႉလႆႈမႃးၸမ်ပူၺ်ၵိၼ်လႆႈ လႆႈၵိၼ်လႆႈယႅမ်ႈ မၢၵ်ႇမူင်ႈၼႆႉ။ မၢၵ်ႇမူင်ႈဢၼ်ၵိၼ်ဝႆႉတေႃႈလဵဝ်ၼႆႉ ၵုၵ်ႉမၼ်းၼၼ်ႉ ႁဝ်းၶိုၼ်းမႄးၼဵပ်းဝႆႉ ပၵ်းဝႆႉ။ မိူဝ်းၼႃႈမႃး မၼ်းတေတႅၵ်ႇဢွၵ်ႇတူၼ်ႈမႃးႁေ မိူဝ်းၼႃႈမႃး သမ်ႉတေလႆႈၵိၼ်ထႅင်ႈ မၢၵ်ႇမူင်ႈထႅင်ႈၼႆ ပွင်ႇၸိူင်ႉၼႆၼၼ်ႉၼႃႇ။ မိူၼ်ၸိူင်ႉၼၼ်ၼေႃႈ။ ပိတ်ႉၸုပၼ်ႇ ယၢမ်းတေႃႈလဵဝ်ၼႆႉၵေႃႈ ဢၼ်ႁဵတ်းသၢင်ႈႁၢင်ႈပွင်တူဝ် ႁဵတ်းသူပ်းဝႃႈၸႂ်ၵႅမ်ႇၸိူင်ႉၼႆၵေႃႈ မိူၼ်တင်းၶိုၼ်းမႄးၽုၵ်ႇဝႆႉမၢၵ်ႇမူင်ႈထႅင်ႈ။ ဢၼ်ႁဝ်းၵိၼ်မၢၵ်ႇမူင်ႈၼၼ်ႉ ၶိုၼ်းမႄးၽုၵ်ႇၸိူဝ်ႉမၼ်းဝႆႉထႅင်ႈ။ လၢႆတူၼ်ႈလၢႆတူၼ်ႈ ဢမ်ႇႁူႉလႃႈၼေႃႈ။ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ မီးတင်းၼမ် ၽုၵ်ႇဝႆႉတင်းၼမ် တူၼ်ႈမၼ်းၵေႃႈ တေဢွၵ်ႇမႃးတင်းၼမ်၊ တူၼ်ႈဢွၵ်ႇမႃးတင်းၼမ်ၵေႃႈ မိူဝ်းၼႃႈ မၢၵ်ႇမၼ်းၵေႃႈ တေဢွၵ်ႇထႅင်ႈတင်းၼမ် ၼႆ ၸင်ႇဝႃႈ မၼ်းမီးသီႇၶၵ်ႉ ဢၼ်ဝႃႈၼၼ်ႉၼေႃႈ။ ဢတိတ်ႈ လွင်ႈတၢင်းဢတိတ်ႈ ဢၼ်ႁဵတ်းမႃးၼၼ်ႉ ၶၵ်ႉၼိုင်ႈ၊ ပိတ်ႉၸုပၼ်ႇ ၽွၼ်းလီ ဢၼ်လႆႈပဵၼ်ယူႇယၢမ်းလဵဝ်ၼႆႉ ပဵၼ်ၶၵ်ႉၼိုင်ႈၼႆ ပဵၼ်သွင်ၶၵ်ႉ။ ပိတ်ႉၸုပၼ်ႇ ယၢမ်းလဵဝ် သမ်ႉတင်ႈဝႆႉ လွင်ႈတၢင်းမၼ်းဢႃႉ သမ်ႉၽုၵ်ႇဝႆႉ ၵုၵ်ႉမၢၵ်ႇမူင်ႈၼႆႉဢႃႉ။ ၼႆႉပဵၼ်ပိတ်ႉၸုပၼ်ႇ ၼႆႉပဵၼ်လွင်ႈတၢင်းမၼ်းဢႃႉ။ ပိတ်ႉၸုပၼ်ႇ လွင်ႈတၢင်းဢၼ်ၽုၵ်ႇဝႆႉ ၵုၵ်ႉမၢၵ်ႇမူင်ႈ တူၼ်ႈမၢၵ်ႇမူင်ႈ။ မိူဝ်းၼႃႈမႃး မၢၵ်ႇမူင်ႈၼၼ်ႉ သမ်ႉတေတူၼ်ႈယႂ်ႇမႃး သမ်ႉတေမၢၵ်ႇမႃး သမ်ႉတေလႆႈၵိၼ်ထႅင်ႈမၢၵ်ႇမၼ်း။ မိူဝ်းၼႃႈၼၼ်ႉ သမ်ႉပဵၼ်ၽွၼ်းမၼ်းထႅင်ႈဢၼ်ၼိုင်ႈၼႆ သမ်ႉမီးထႅင်ႈသွင်ၶၵ်ႉၼႆ ၸင်ႇဝႃႈ မၼ်းမီးယူႇသီႇၶၵ်ႉၼၼ်ႉၼႃႇ ပတိၸ်ႉၸသမုပ်ႉပၢတ်ႈၼႆႉ။ ဢေႃႈ ပွင်ႇဝႃႈ ပေႃးႁူႉၸၵ်းသီႇဢၼ်ၼႆႉၼႆ ၸၢတ်ႈဢၼ်ပူၼ်ႉမႃး ဢတိတ်ႈဢၼ်ပူၼ်ႉမႃးၼၼ်ႉ လႆႈတင်ႈဝႆႉႁေ ၸင်ႇမႃး တေပဵၼ်ပိတ်ႉၸုပၼ်ႇ ၽွင်းယၢမ်းတေႃႈလဵဝ်ၼႆႉ။ ပိတ်ႉၸုပၼ်ႇၼႆႉ သင်ဝႃႈလႆႈတဵတ်ႇတင်ႈၽုၵ်ႇဝႆႉ ပေႃးၼႆၸိုင် မိူဝ်းၼႃႈမႃး သမ်ႉတေၵႂႃႇဢွၵ်ႇမၢၵ်ႇဢွၵ်ႇယွတ်ႈမၼ်းထႅင်ႈၼႆ ပေႃးႁူႉၸိူင်ႉၼႆၼႆ ပွင်ႇဝႃႈၼႆ မၼ်းတႅပ်းၶၢတ်ႇလႆႈ ဢၼ်ပဵၼ်ဢုတ်ႉသေႇတတိတ်ႉထိၼၼ်ႉၼႃႇ။ ဢုတ်ႉသေႇတတိတ်ႉထိတႄႉ တေဝႃႈ ၸၢတ်ႈၵွၼ်ႇၵေႃႈဢမ်ႇမီး ၸၢတ်ႈၼႃႈမိူဝ်းၼႃႈပၢၼ်လိုၼ်းၵေႃႈဢမ်ႇမီး မၼ်းယဝ်ႉၸၢတ်ႈၼႆႉၵူၺ်းၼႆ ဢၼ်ၼၼ်ႉမၼ်းပဵၼ်ဝႃႇတၽိတ်း။ ပေႃးဝႃႈပွင်ႇသဵင်ႈပတိၸ်ႉၸသမုပ်ႉပၢတ်ႈၼႆ ဢေႃႈ မၼ်းဢိင်ပိုင်ႈ ဢၵျွင်းဢၵျူဝ်းၼေႃႈ။ ဢတိတ်ႈၼၼ်ႉ ဢၼ်ပူၼ်ႉမႃးၼၼ်ႉၵေႃႈမီး ပိတ်ႉၸုပၼ်ႇယၢမ်းလဵဝ်ၵေႃႈမီး မိူဝ်းၼႃႈၵေႃႈတေမီးၼႆ လွင်ႈတၢင်းမၼ်းၼႆႉ မၼ်းၵႂႃႇၸိူင်ႉၼႆၼႆ ၸင်ႇဝႃႈ ပတိၸ်ႉၸသမုပ်ႉပၢတ်ႈၼႆႉ တေလႆႈပွင်ႇၸႂ်ဢၼ်ၼႆႉဢႃႉ။ ၵမ်းၼႆႉ သမ်ႉမီးထႅင်ႈ ဢင်ႇၵႃႇမၼ်းၼႆႉ မီးယူႇ 12 ဢၼ်ၼေႃႈ။ ၸင်ႇဝႃႈ မၼ်းတႄႇတင်ႈမႃးၵႃႈၼေႃႈ၊ မၼ်းတႄႇတင်ႈမႃး ဢၼ်ၼႆႉပဵၼ်ၺၢၼ်ႇၼေႃႈ လွင်းၸဝ်ႈဝူၼ်ႉႁၼ်ထိုင်ၺၢၼ်ႇ ၽြႃးပဵၼ်ၸဝ်ႈ ၶိုၼ်းမႃးသပ်းလႅင်းၼႄႁဝ်း။ လွင်ႈတၢင်းမၼ်း 12 ဢၼ်ၼႆႉ ပဵၼ်ၸိူင်ႉႁိုဝ်ၼႆ ဢဝိၸ်ႉၸႃႇၼႆႉ ဢၼ်ဢမ်ႇႁူႉၼၼ်ႉၼႃႇ ၼေႃႈ၊ ဢၼ်ပဵၼ်ငဝ်ႈမၼ်းၼႆႉ ပဵၼ်သင် ယဝ်ႉတီႈဢမ်ႇႁူႉၼၼ်ႉၼႃႇ၊ ဢမ်ႇႁူႉလွင်ႈတၢင်း ဢၵျွင်းဢၵျူဝ်း၊ ဢမ်ႇႁူႉၸၵ်းၵုသူဝ်ႇ ဢၵုသူဝ်ႇ၊ ဢမ်ႇႁူႉၸၵ်းသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈ ႁႂ်ႈၶိုင်သၢင်ႈႁၢင်ႈပွင်ၼႃႇ။ ထၢင်ႇဝႃႈဢၼ်ၼၼ်ႉလီ ထၢင်ႇဝႃႈဢၼ်ၼႆႉၵျႃႉ၊ ပေႃးၵိူဝ်းယမ်ၽီၼႆႉၵျႃႉ၊ ၵိူဝ်းယမ်ဝၼ်းၼႆႉလီ၊ ၵိူဝ်းယမ်ဝႆႈၽီလွႆၼႆႉလီ၊ ၵွပ်ႈပိူဝ်ႈၵူဝ် ႁႂ်ႈပဵၼ်တႂ်ႈပဵၼ်ၼိူဝ်ႁႂ်ႈလႄႈ ၼေႃႈ မၼ်းၵေႃႈႁႃသရၼၼႆႉ တီႈဢိင်ပိုင်ႈမႃးၼၼ်ႉ တီႈဢိင်ပိုင်ႈမႃး။ ၵမ်ႈၽွင်ႈၵေႃႈ ၵႂႃႇပိုင်ႈၼမ်ႉသမုတ်ႉတရႃႇ၊ ၵမ်ႈၽွင်ႈၵေႃႈ ၵႂႃႇပိုင်ႈႁူၺ်ႈပိုင်ႈလွႆ ၵိူဝ်းၽီမႆႉ ၵိူဝ်းၽီတွၵ်ႇ ၽီဢူႈၽီမႄႈ၊ ယုမ်ႇယမ်ၽီလူင်းၵႂႃႇၵူႈမဵဝ်း ယုမ်ႇၵႂႃႇၵူႈမဵဝ်းမဵဝ်းၼၼ်ႉၼႆႉ ဢမ်ႇႁူႉလႄႈ ယုမ်ႇယမ်ၼႆႉၵေႃႈ ႁဵတ်းသၢင်ႈႁၢင်ႈပွင်ၼၼ်ႉၼႃႇ ဢမ်ႇႁူႉၼၼ်ႉ ပဵၼ်ဢဝိၸ်ႉၸႃႇ။ ဢၼ်ႁဵတ်းသၢင်ႈႁၢင်ႈပွင်လူၺ်ႈ ဢၼ်မီးတၢင်းႁူႉၼၼ်ႉၼႆႉ ႁဵတ်းသၢင်ႈႁၢင်ႈပွင်ၵၼ်ၼၼ်ႉ ပဵၼ်သင်ႇၶႃႇရ ၼေႃႈ။ ဢဝိၸ်ႉၸႃႇႁေ သမ်ႉတေမႃးႁဵတ်းသၢင်ႈႁၢင်ႈပွင် ပဵၼ်သင်ႇၶႃႇရ။ ပေႃးႁဵတ်းသၢင်ႈႁၢင်ႈပွင်ယဝ်ႉၼႆၵေႃႈ မၼ်းပဵၼ်ၵၢမ်ႇ ပဵၼ်ဝူတ်ႈ ပဵၼ်ဝဵၼ်းမၼ်းၵႂႃႇ ၼေႃႈ။ မၼ်းမီးၼမ်ႉယွၼ်ႈၽွၼ်းယွၼ်ႈမၼ်းၵႂႃႇၵေႃႈ သမ်ႉပဵၼ်မႃးဝိၺၢၼ်ႇ တႄႇတင်ႈဝိၺၢၼ်ႇမႃး။ ပေႃးတႄႇတင်ႈ ၼေႃႈ ၽဝဝိၺၢၼ်ႇ တႄႇတင်ႈယဝ်ႉၼႆၵေႃႈ သမ်ႉပဵၼ်မႃးၼၢမ်ႇရုပ်ႈ။ ပေႃးပဵၼ်မႃးၼၢမ်ႇရုပ်ႈၵေႃႈ သမ်ႉတေမီး သလႃႇယတၼ သလႃႇယတၼၼၼ်ႉ ပွင်ႇဝႃႈ တေမီးမႃး တႃ ႁူ ၶူႈၼင် သူပ်း တူဝ်ၼၼ်ႉ။ တႃ ႁူ ၶူႈၼင် သလႃႇယတၼ ၸၵ်ႉၶု သေႃးတ ၶႃႇၼ ၸီႇဝ ၵႃႇယ မၼၼႃႇ တႃ ႁူ ၼေႃႈ တႃ ႁူ ၶူႈၼင် သူပ်း တူဝ် ၸႂ်ၼႆႉ တေပဵၼ်မႃး သလႃႇယတၼ တႃႇတေတုင်းႁပ်ႉဢဝ်ဢႃႇယုင်ႇၼၼ်ႉ သလႃႇယတၼ။ ပေႃးမီးမႃးၸိူင်ႉၼႆၼႆၵေႃႈ တႃ ႁူ ၶူႈၼင် သူပ်း တူဝ်ၼႆၵေႃႈ တႃ ႁူ ၶူႈၼင် သူပ်း တူဝ် ၸႂ်ၼႆၵေႃႈ မိူၼ်ၼင်ႇႁဝ်းဝႃႈၵႂႃႇ ဝၼ်းဝိၼ်း သိတ်ႉတႃႇၼုပသ်သၼႃႇၼၼ်ႉ ၶႅၵ်ႇတၢင်းၼွၵ်ႈ ႁႃႈဢၼ် ၶႅၵ်ႇတၢင်းၼႂ်းၼႆႉ သမ်ႉပဵၼ်ၸႂ်ၼၼ်ႉၼႆၵေႃႈ ပေႃးမီးသလႃႇယတၼၼႆၼႆၵေႃႈ မၼ်းတေမီးဢၼ်ထိတိူဝ်ႉၼၼ်ႉၼႃႇ။ တႃၵေႃႈ တေၵႂႃႇထိတိူဝ်ႉၺႃး ဢႃႇယုင်ႇ၊ ႁူၵေႃႈ တေၵႂႃႇထိတိူဝ်ႉၺႃးသဵင်၊ ၶူႈလင်ၵေႃႈ တေၵႂႃႇထိတိူဝ်ႉၺႃး လွင်ႈဢၢႆသဵဝ်၊ လိၼ်ႉၼႆႉၵေႃႈ တေၵႂႃႇထိတိူဝ်ႉၺႃး လွင်ႈဢရသႃႇၸဵမ်းဝၢၼ်၊ တူဝ်ၼိုင်ႈၵေႃႈ တေထိတိူဝ်ႉၺႃး တမ်ႈတီႈ ဢၼ်ဢူၼ်ႈဢၼ်ၵႅၼ်ႇလူၼ်ႉၶဵဝ် ၵျၢမ်းထမ်း တေတိူဝ်ႉၺႃးၼႆႉ ၸႂ်ၵေႃႈ တေပဵၼ်လွင်ႈဝူၼ်ႉၼႆႉ ၼႆႉပဵၼ်ႁွင်ႉဝႃႈ ဢၼ်တေမႃးထိတိူဝ်ႉၼႆႉ ႁွင်ႉဝႃႈႁင် ႁွင်ႉဝႃႈ ၽတ်ႉသ ၼႆၼၼ်ႉၼႃႇၼေႃႈ။ ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ ၽတ်ႉသ ၼႃႇ တေမီးလွင်ႈထိတိူဝ်ႉမႃး။ ပေႃးထိတိူဝ်ႉၼႆၵေႃႈ သမ်ႉတေပဵၼ်ႁင်မႃး တေပဵၼ်မႃးဝေႇတၼႃႇၼၼ်ႉၼႃႇ ၼႃႇ တေပဵၼ်မႃးဝေႇတၼႃႇ။ ပေႃးပဵၼ်မႃးဝေႇတၼႃႇၼႆၵေႃႈ သမ်ႉတေပဵၼ်မႃး ပေႃးပဵၼ်မႃးဝေႇတၼႃႇၼႆၵေႃႈ ဢၼ်ၶႅမ်ႉမႃး ဢၼ်ၶႅမ်ႉမႃး သမ်ႉတေမီးမႃး သမ်ႉတေပဵၼ်မႃးၸႂ်တၼ်ႇႁႃႇ။ ပေႃးပဵၼ်မႃးၸႂ်တၼ်ႇႁႃႇ သပ်းပႅၼ်းဢႃႉ ဢလူဝ်း ၶႅမ်ႉၼႃႇ ဢေႈ ႁဝ်းၵိၼ်ၵေႃႈဝၢၼ်ၼႃႇ ဢေႈ ၶႂ်ႈၵိၼ်ထႅင်ႈဢိူဝ်ႈ ၼႆ ၸႂ်သပ်းပႅၼ်းတၼ်ႇႁႃႇ သမ်ႉပဵၼ်မႃး ပဵၼ်မႃးၸႂ်မိုတ်ႈမၵ်ႉဢွၼ်တၢင်း ၼေႃႈ ၸႂ်မိုတ်ႈမၵ်ႉ။ ပေႃးၸႂ်မိုတ်ႈမၵ်ႉဢႃႉ သမ်ႉပဵၼ်ၸႂ်သပ်းပႅၼ်းဢႃႉ ၼေႃႈ ၸႂ်သပ်းပႅၼ်းၼႆႉ ႁွင်ႉဝႃႈ ဢုပႃႇတၢၼ်ႇၼၼ်ႉၼေႃႈ။ ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇၼႆႉ ပဵၼ်ၸႂ်သပ်းပႅၼ်းဢႃႉ။ ပေႃးၸႂ်သပ်းပႅၼ်းဢႃႉ သမ်ႉၶႂ်ႈလႆႈထႅင်ႈၼႆ သမ်ႉတေႁႅၼ်းပွင်ၶိုၼ်းႁဵတ်းထႅင်ႈ သမ်ႉပဵၼ်ၵမ်ႇမၽဝ။ ပေႃးပဵၼ်ၵမ်ႇမၽဝယဝ်ႉၼႆၵေႃႈ သမ်ႉၶိုၼ်းၵႂႃႇၸၢပ်ႈထႅင်ႈ ၸႃႇတိ ၸရႃႇ မရၼ ၼႆ ၸင်ႇဝႃႈ မၼ်းပဵၼ် 12 ဢၼ်ၼႆႉ မၼ်းထူင်ထူင်ထဵဝ်ထဵဝ်ၼႆႉ ပွင်ႇဝႃႈ ဢင်ႇၵႃႇ 12 ဢၼ်ၼၼ်ႉ ပွင်ႇဝႃႈ မၼ်းပဵၼ်ၵႂၢမ်းၸၢပ်ႈမၼ်းၵူၺ်း။ တီႈတႄႉမၼ်းပဵၼ် ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ႁေလႄႈ သၽေႃးတြႃး သင်ႇၶႃႇရ မၼ်းဝၢႆႇပၼ်ၵၼ်ၼၼ်ႉၼႃႇ။ ပေႃးဢမ်ႇႁူႉႁေလႄႈႁဵတ်း ပေႃးႁဵတ်းၵေႃႈ သမ်ႉပဵၼ်လွင်ႈတႄႇတင်ႈ တႄႇတင်ႈၵေႃႈပဵၼ်မႃးယုၵ်ႉၼၢမ်ႇ ပေႃးမီးယုၵ်ႉၼၢမ်ႇၵေႃႈ သမ်ႉတေမီးမႃး တႃႁူၶုၼ်ၼင်သူပ်းတူဝ်ၸႂ် ပေႃးမီးတႃႁူၶုၼ်ၼင်သူပ်းတူဝ်ၸႂ်ၵေႃႈ တေမီးဢၼ်လေႃႇဢၼ်တေႃႇမၼ်းမႃး ပေႃးမီးဢၼ်လေႃႇဢၼ်တေႃႇၽသ်သမၼ်းမႃးၵေႃႈ သမ်ႉတေမီးဢၼ်ႁူႉၸဵပ်းႁူႉၶိုၼ်ႈ ဝေႇတၼႃႇမၼ်းမႃး ပေႃးမီးဝေႇတၼႃႇမႃးၵေႃႈ သမ်ႉတေပဵၼ်ဢၼ်ၸႂ်ၸပ်းမၼ်းမႃး ပေႃးပဵၼ်ၸႂ်ၸပ်းၵေႃႈ သမ်ႉတေပဵၼ်ၸႂ်မၵ်ႉမၼ်းမႃး ပေႃးပဵၼ်ၸႂ်မိုတ်ႈမၵ်ႉမၼ်းမႃးၵေႃႈ သမ်ႉတေပဵၼ်ၸႂ်ၸပ်းႁႅၼ်းပွင်တၼ်ဢုပႃႇတၢၼ်ႇၼၼ်ႉမႃး ပေႃးပဵၼ်ဢုပႃႇတၢၼ်ႇမႃးၵေႃႈ သမ်ႉတေၶႂ်ႈႁဵတ်းသၢင်ႈႁၢင်ႈပွင် သမ်ႉပဵၼ်ၵမ်ႇမၽဝ ပေႃးႁဵတ်းၵမ်ႇမၽဝၵေႃႈ သမ်ႉၶဝ်ႈပဵၼ်ၵႂႃႇထႅင်ႈၸႃႇတိ ဢၼ်ၵႂႃႇတႄႇတင်ႈ ပေႃးပဵၼ်ၸႃႇတိ တႄႇတင်ႈမႃးၵေႃႈ သမ်ႉတေၺႃးၸရႃႇမရၼၼႆႉ ဢၼ်ၼႆႉမၼ်းပဵၼ်တူၼ်ႈၶၼ်ႇထႃႇႁဝ်း မၼ်းပဵၼ်တူၼ်ႈၶၼ်ႇထႃႇ ဢၼ်ၼႆႉ ဢၼ်ပဵၼ်မႃးတူၼ်ႈၶၼ်ႇထႃႇၼႆႉၼႆႉ ဢူင်ႇၽြႃးၵိုတ်းလႄႈၼႆႉ ၽႂ်ၵေႃႈဢမ်ႇၵိုတ်းလႆႈ။ ၽြႃးပဵၼ်ၸဝ်ႈသူႇလႄႈၵေႃႈဝႃႈ ၵိုတ်းႁေၵမ်း တူၼ်ႈၶၼ်ႇထႃႇၼႆႉ ယႃႇပေၵႂႃႇၼႆႉ မၼ်းဢမ်ႇလႆႈ မၼ်းပဵၼ်သၽႃႇဝတြႃး သင်ႇၶႃႇရၼႃႇ သမ်ႇသရႃႇၼႃႇ မၼ်းပဵၼ်သၽႃႇဝတြႃး တူဝ်ၶၼ်ႇထႃႇၼႆႉ မၼ်းပၼ်ႇၸၢၵ်ႈဢဝ်ၼႆႉ ဢၼ်ၼႆႉႁွင်ႉဝႃႈ သမ်ႇသရႃႇၼႆႉ ပဵၼ်ဢၼ်ၼႆႉ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ တြႃးမိူဝ်ႈၼႆႉၼႆႉ မၼ်းပဵၼ်တြႃး ပတိၸ်ႉၸသမုပ်ႉပၢတ်ႈၼႆႉ ဢၼ်သမ်ႇသရႃႇႁဵတ်းႁိုဝ်ဝႆႉပၼ်ၼႆႉ မၼ်းၼႆႉပၼ်ႇၵႂႃႇ။